ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈၼႃႈ။ လႆႈမႃးႁူပ်ႉထူပ်းၵၼ်ၵေႃႈ ႁိုင်ယဝ်ႉၶႃႈၼေႃႈ။ မိူဝ်ႈၼႆႉ မီးၶၢဝ်းယၢမ်းသေလႄႈ တေမႃးဢုပ်ႇဢူဝ်းၸွမ်းဢူၺ်းၵေႃႉၶဝ် ၼႂ်းၶၢဝ်းတၢင်း 2-3 ဝၼ်းၼႆႉၶႃႈၼႃႈ ဢၼ်တီႈၼႂ်းမိူင်းထႆးၼႆႉၶႃႈၼႃႈၼေႃႈ။ ၶၢဝ်ႇဢၼ်ၼိုင်ႈၼႆႉ ႁၼ်ၶဝ်လူင်းဝႆႉၼႂ်း တေလႆႈဝႃႈႁိုဝ်ၼႃႈ ဢၼ်ပိူၼ်ႈ ဢၼ်ၵူၼ်းထႆးၶဝ်ႁႃၵၢၼ်ၼႂ်းၵုမ်ႇႁဵတ်းၼၼ်ၶႃႈၼေႃႈ လူင်းဝႆႉတင်း ဢႅပ်ႉသီလမ် ဢႅပ်ႉသီသူမ်ႈ ၸိူဝ်းၼႆႉၶႃႈၼႃႈ။ မီးၼၢင်းယိင်းၸၢဝ်းၶိူဝ်း ၼၢင်းၼႂ်းမိူင်းႁူမ်ႈတုမ် ပဵၼ်ၸၢဝ်းၶိူဝ်းပဢူဝ်းၼႆၶႃႈၼေႃႈ။ မၼ်းလုၵ်ႉမိူင်းႁဝ်းမႃးႁေလႄႈ မၼ်းမႃးႁဵတ်းၵၢၼ်မိူင်းထႆး။ မၼ်းထၢမ်ႁိုဝ်လႃႇ ပေႃးဝႃႈၼႆၸိုင် မိူဝ်ႈမၼ်းၼၢင်းမႃးႁဵတ်းၵၢၼ်မိူင်းထႆး မၼ်းၵေႃႈတေႁဵတ်းၵၢၼ်မႄႈဝၢၼ်ႈႁဵတ်းၼၼ်ၼၼ်ႉၶႃႈၼေႃႈ။ ပေႃးယဝ်ႉၼႆ ဢၼ်မႄႈဝၢၼ်ႈမၼ်းၵႂႃႇႁဵတ်း ဢၼ်တီႈႁိူၼ်း ဢၼ်မၼ်းၵႂႃႇႁဵတ်းမႄႈဝၢၼ်ႈၼၼ်ႉ ႁိူၼ်းၼၼ်ႉသမ်ႉမီးမႃၶႃႈၼေႃႈ ၵူႈၵေႃႉ။ ပိူၼ်ႈၵူၼ်းထႆးၶဝ်ၼႆႉ ပိူၼ်ႈတေဝႆႉမႃပဵၼ်လွင်ႈယႂ်ႇ ဝႆႉတူဝ်သတ်းၼႆႉပဵၼ်လွင်ႈယႂ်ႇၵူႈ ပုတ်ႉၸႃႉတီႈပိူၼ်ႈႁၵ်ႉၼၼ်ႉၼေႃႈ။ ပိူၼ်ႈၵေႃႈသိုဝ်ႉဢဝ်ႁူဝ်မိုၼ်ႇႁူဝ်ႁဵင်မၼ်းႁေ ပေႃးယဝ်ႉၵေႃႈ ပိူၼ်ႈၵေႃႈမႃးလဵင်ႉလူ မိူၼ်ၸိူင်ႉၼင်ႇလုၵ်ႈလၢင်းပိူၼ်ႈၼၼ်ႉၶႃႈၼႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ ၶဝ်တိုၼ်းဢမ်ႇလႃႈလီႁဵတ်းတီႈတူဝ်သတ်း မၼ်းမီး ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵုမ်းၶွင်းတူဝ်သတ်းၼၼ်ႉၶႃႈၼႃႈၼေႃႈ။ ၵမ်းၼႆႉၼႆႉ ဢၼ်ၽူႈယိင်းၵေႃႉၼၼ်ႉၶႃႈၼႃႈ ဢၼ်ဝႃႈပဵၼ်ၸၢဝ်းပဢူဝ်းၼၼ်ႉၶႃႈၼႃႈ မႃးယူႇႁိူၼ်းၼၼ်ႉႁေလႄႈ ၵမ်းၼႆႉ မၼ်းႁဵတ်းႁိုဝ်လႃႇ ပေႃးဝႃႈၼႆၸိုင် ၽၢႆႇၼႃႈပေႃႈလဵင်ႉမႄႈလဵင်ႉၼၼ်ႉတႄႉ မၼ်းၼႆႉ ဢသင်ႁၵ်ႉတူဝ်သတ်းၼႆႉၼႃႈၼေႃႈ ဢသင်ႁၵ်ႉမႃၶဝ်ၼၼ်ႉ မီးၵႂႃႇသွင်သၢမ်တူဝ်ၶႃႈၼႃႈၼေႃႈ။ မၼ်းၵေႃႈလီႁၵ်ႉလီပႅင်း ပုၵ်ႉပုၵ်ႉဢွၼ်ႇၶႃႈၼႃႈ ပဵၼ်ပိူၼ်ႈသိုဝ်ႉမႃးလဵင်ႉ သၢႆၽၼ်းပိူၼ်ႈသိုဝ်ႉမႃးလဵင်ႉၼၼ်ႉၶႃႈၼႃႈ။ ႁေ ၵမ်းၼႆႉ ပေႃးဝႃႈၽၢႆႇၼႃႈပိူၼ်ႈၼႆႉ မေႃႁဵတ်းၼႃႇ မေႃဢွၼ်ႇၼႃႇ မေႃႁၵ်ႉမေႃပႅင်းတူဝ်သတ်းၼႃႇၼႆၶႃႈဝႃႈၼေႃႈ။ ပေႃးဝႃႈလပ်ႉလင်ပိူၼ်ႈႁမ်ႉၼႆ တႃႇဝၼ်းၼိုင်ႈႁမ်ႉ တီႈႁိူၼ်းၼၼ်ႉ ဢၼ်မၼ်းယူႇႁမ်ႉ မီးမၼ်းလႄႈတင်း မႄႈၽူႈယိင်းၵေႃႉၼၼ်ႉလႄႈတင်းမႄႈၶဝ်ၵူၺ်းၼႆၼၼ်ႉၶႃႈၼေႃႈ။ မႄႈၶဝ်သမ်ႉ ဢမ်ႇပေႃးဝႆးႁေၵေႃႈ ပဵၼ်ၵူၼ်းထဝ်ႈဢိတ်းဢိတ်းႁေၼၼ်ႉၶႃႈၼႃႇ။ ပိူၼ်ႈၵေႃႈၸူးႁွင်ႉမႃးၸွႆႈမႄႈၶဝ်တူၺ်းမႃၼၼ်ႉၼႃႇ။ ၵမ်းၼႆႉ မၼ်းတေဢွၼ် ပေႃးယူႇမိူင်းထႆးၼႆႉ ပေႃးဝႃႈမိူင်းလႅင်းမႃး ႁိူၼ်းတီႈဢၼ်မီးမႃၼၼ်ႉၼႆႉ ၶဝ်တေၸုင်ဢဝ်တင်းမႃဢွၼ်ႇၶဝ်ၵႂႃႇပွႆႇ ၶီႈပွႆႇယဵဝ်ႈၸွမ်းတၢင်းၼွၵ်ႈႁိူၼ်းႁႂ်ႈၼႆၶႃႈၼႃႇ ပႃးတၢင်းဢွၼ်ဢႅဝ်ႇၼၼ်ႉၶႃႈၼႃႇၼေႃႈ။ ႁဵတ်းလႄႈ မၼ်းတေဢွၼ်ၵႂႃႇၼႆၶႃႈဝႃႈ ဢွၼ်ၵႂႃႇႁႂ်ႈႁမ်ႈႁိုဝ်ၵေႃႈဢမ်ႇႁူႉ မၼ်းၸူဝ်ႈ တူၵ်းၸႂ်ဝႃႈ တူၵ်းၸႂ်ႁွင်ႉသႅၼ်ဝႃႈ မႃတူဝ်ၼႆႉ မၼ်းမီးလိူတ်ႈဢွၵ်ႇမႃး မၼ်းပဵၼ်သင်ၵေႃႈဢမ်ႇႁူႉၼႆဝႃႈၼေႃႈ။ မၼ်းဝႃႈၸဝ်ႈႁိူၼ်း ၶဝ်ၵေႃႈဢွၼ်ၵၼ်တူၵ်းၸႂ် ၵေႃႈဝႃႈတူၵ်းၸႂ်ႁႂ်ႈၵမ်းၼႆႉၼႆႉ ဢၼ်ပိူၼ်ႈၵေႃႈထၢမ်မၼ်းဝႃႈ ႁိုဝ်လႄႈပဵၼ်မႃးၼႆ မၼ်းၵေႃႈဢမ်ႇလၢတ်ႈသိုဝ်ႈၶႃႈဝႃႈ ဢမ်ႇလၢတ်ႈသိုဝ်ႈႁႂ်ႈၵမ်းၼႆႉၼႆႉ ဢၼ်ပဵၼ်ၸဝ်ႈၶွင်ႁိူၼ်းၼၼ်ႉ ႁိူၼ်းၼႂ်းမိူင်းထႆး ၵူႈတီႈၸွမ်းတႃႈၸွမ်းတၢင်းဝႃႈၸိူင်ႉၼႆ ပိူၼ်ႈမီး CCTV ၵႅမ်ႇရႃႇၼႂ်းၵူႈတီႈၵူႈႁိူၼ်းၶႃႈၼေႃႈ ပိူၼ်ႈပွႆႇဝႆႉလူႉလူႉလၢတ်ႈလၢတ်ႈၶႃႈ။ ဢမ်ႇဝႃႈတေပဵၼ်ၽူႈလၵ်ႉၵူၼ်းၸူၼ်ႁႃႉ တေပဵၼ်သင်ၵေႃႈ ပိူၼ်ႈပၼ် ပႅပ်ႇဝႃႈ ပိူၼ်ႈပၼ်လွတ်ႈယဝ်ႉလၢႆလၢႆၼၼ်ႉၼႃႇၼေႃႈ။ ၵေႃႈယူႇၼႂ်းႁိူၼ်းပိူၼ်ႈၵေႃႈ ပိူၼ်ႈႁၢင်ႈၵႅမ်ႇရႃႇဝႆႉ ပိူၼ်ႈပၼ်ယဝ်ႉလၢႆၼၼ်ႉၶႃႈၼႃႇ။ ၽိူဝ်ႇပိူၼ်ႈမႃးတူၺ်းၼႆ ဢူဝ်ႈ ဢၼ်ပဵၼ်မႄႈယိင်းၵေႃႉၼၼ်ႉၶႃႈၼႃႇ မၼ်းႁွင်ႉမႃဢွၵ်ႇမႃးၼႂ်းၶွၵ်ႈမႃၶႃႈၼႃႇ မၼ်းၵေႃႈလီႁၵ်ႉဝႆႉၵေႃႈ ႁွင်ႉမႃဢွၵ်ႇမႃးၼႆ ဢဝ်ဢုမ်ႈမႃၵေႃႈ ယွၼ်းမႃဢွၼ်ႇ တေမီးမွၵ်ႈႁႄလၢႆလိူၼ်ၵႄႈ တၼ်းၼႆႉဢွၼ်ႇၵႄႈ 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 မႃဢွၼ်ႇၵေႃႈ ပုၵ်ႉပုၵ်ႉဢွၼ်ႇလီႁၵ်ႉယူႇၼႃႇ ဝႃႈၶဝ်ၵေႃႈဢမ်ႇပေႃးၵဵဝ်ႇၶဝ်ၵေႃႈ တႄႇဝႃႈမၼ်းၼႃႇ ယိပ်းဢွၵ်ႇမႃးၼႂ်းၶွၵ်ႈမၼ်းၼႆႉၵေႃႈ ငမ်းပိုတ်ႉပႅတ်ႈႁႂ်ႈၼႆႉ မႃၼႆႉတႄႉ ငွင်ႉငွင်ႉငွင်ႉၼႆ ႁၼ်ႁွင်ႉဝႆႉဢိူဝ်ႈၼေႃႈ။ ၵမ်းၼႆႉ မႃထႅင်ႈတူဝ် ႁမ်ႉႁၼ်ႁႂ်ႈၼၼ်ႉၼႆၵေႃႈ မိူၼ်ၸိူင်ႉဝႃႈသတ်းၼႆၼႃႇၼေႃႈ။ ၶဝ်ၵေႃႈၶိုၼ်းတေၶႂ်ႈမႃးၸွႆႈၵၼ်ႁႂ်ႈၼႆၼႃႇ။ မႃးလုပ်ႇလုပ်ႇၵမ်ႉၵမ်ႉႁႂ်ႈၼၼ်ႉ မၼ်းၶိုၼ်းဢဝ်တိၼ်မၼ်းၼႆႉ ၶိပ်ႇၵႂႃႇပႅတ်ႈၵႆၵႆၼႃႇ ဢၼ်ၼႂ်းၶလိပ်ႉမၼ်းၼၼ်ႉၼႃႇ။ ၵမ်းၼႆႉ ၽိူဝ်ႇပိူၼ်ႈၶိုၼ်းဝႃႈ ႁိူဝ်ႈၼႆၼႃႇ ၼိုင်ႈဝႃႈမၼ်းဢမ်ႇလႆႈႁဵတ်းၼႆ ၵေႃႈပိတ်းဝႃႈဝႃႈ ပိတ်းလွႆးလွႆးၵႄႈလူးၼႆဝႃႈ။ ႁဵတ်းလႄႈ ၵမ်းၼႆႉ မၼ်းၼႂ်းၶလိပ်ႉဝီႇတီႇဢူဝ်ႇၼၼ်ႉၼႃႇ မၼ်းတေၺွပ်းဢဝ်မႃလူးၼၼ်ႉ ႁႂ်ႈၵေႃႈပၢႆႈၵႂႃႇတၢင်းလင်ႁိူၼ်း ႁႂ်ႈမၼ်းတေၵႂႃႇႁႅင်းၵေႃႈဢမ်ႇႁူႉၼႃႇၼေႃႈ။ မၼ်းသဵင်မၼ်းၵေႃႈ ဢမ်ႇလႆႈယိၼ်းၶျၢတ်ႈႁႂ်ႈလႄႈ ၽိူဝ်ႇပွၵ်ႈမႃးၼႆၵေႃႈ ပဵၼ်လိူတ်ႈပဵၼ်ယၢင်လူင်းမႃးၼၼ်ႉၼႃႇၼႃႇ။ ႁႂ်ႈလႄႈ ပိူၼ်ႈၵေႃႈဢွၼ်ၵၼ်တၢင်ႇၸိုဝ်ႈတၢင်ႇသဵင်မၼ်း တၢင်ႇလူင်းၼိူဝ်သူဝ်ႇသျႄႇမီႇတီႇယႃႇၼၼ်ႉၼႃႇၼေႃႈ။ ပိူၼ်ႈတၢင်ႇလူင်းဝႃႈ ၽူႈယိင်းၵေႃႉၼႆႉ ၸိုဝ်ႈမၼ်းၵေႃႉၼၼ်ႉၵေႃႉၼႆႉ မၼ်းပဵၼ်ၵူၼ်းၶိူဝ်းဢၼ်ၼၼ်ႉဢၼ်ၼႆႉ မၼ်းပဵၼ်ၸၢဝ်းၶိူဝ်းမျၢၼ်ႇမႃႇ ၵူၼ်းမိူင်းမျၢၼ်ႇမႃႇၼႆၼၼ်ႉၼႃႇၼေႃႈ။ ပိူၼ်ႈၵေႃႈဝႃႈၼႆၼေႃႈ။ ၵႂႃႇႁဵတ်းၵၢၼ်တီႈလႂ်ၵေႃႈ ႁႂ်ႈၽၢင်ႉၼႆၼႃႇ ပိူၼ်ႈၵေႃႈပၼ်ၽၢင်ႉၼၼ်ႉၼႃႇၼႃႇဝႃႈ ယဝ်ႉၵေႃႈ ၵၢၼ်ၼႆႉ ပိူၼ်ႈဢဝ်တၢင်းၽိတ်းမၼ်းၶႃႈၼေႃႈ ပိူၼ်ႈၵေႃႈလုၵ်ႉဢွၵ်ႇႁႂ်ႈလႄႈ ၵမ်းၼႆႉ ၵႂႃႇႁဵတ်းတီႈလႂ်ၵေႃႈ ပိူၼ်ႈပႅပ်ႇဝႃႈ ပိူၼ်ႈပႅၼ်ႇမၼ်းၼၼ်ႉၼႃႇ ဢမ်ႇႁႂ်ႈမၼ်းလႆႈႁဵတ်းၵၢၼ်ထႅင်ႈ တၢင်ႇတီႈတၢင်ႇတၢင်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၶႂ်ႈမႃးၽၢၵ်ႇၾၢင်ႉပၼ်ထိုင် ဢၼ်ၵူၼ်းတႆးႁဝ်းၶႃႈၼေႃႈ။ ၸိူဝ်းတီႈဢၼ်တေမႃးႁဵတ်းၵၢၼ် ၼႂ်းဝၢၼ်ႈပိူၼ်ႈမိူင်းမိူၼ်ၼႆႉ ပေႃးဝႃႈႁဝ်းၶႃႈ ဢမ်ႇၸိူၵ်ႈတႄႉတႄႉ ဢမ်ႇလႆႈၸႂ်တႄႉတႄႉၼႆၵေႃႈ ပေႃးမီးတၢင်းလိူၵ်ႈယူႇၼႆ ယႃႇပေႁဵတ်းဢၼ်တီႈႁဝ်းဢမ်ႇၵျိူၵ်ႈၶႃႈၼေႃႈ။ ပေႃးဝႃႈႁဝ်းဢမ်ႇမီးတၢင်းလိူၵ်ႈတႄႉတႄႉယဝ်ႉၼႆၵေႃႈ ႁဝ်းလူဝ်ႇလႆႈယဵၼ်ၸႂ်ႁႂ်ႈယူႇၸွမ်းမၼ်းႁႂ်ႈလႆႈၶႃႈၼေႃႈ။ ပေႃးဝႃႈပဵၼ်ပၼ်ႁႃၸိူင်ႉၼႆမႃးၼႆၸိုင် ႁဝ်းတႃႇတေၵႂႃႇႁဵတ်းၵၢၼ်ထႅင်ႈတၢင်ႇတီႈတၢင်ႇတၢင်းၵေႃႈ မၼ်းယၢပ်ႇၼၼ်ႉၶႃႈၼႃႇ။ ပေႃးယဝ်ႉၼႆ ပေႃးဝႃႈႁဝ်း ပိူၼ်ႈႁၼ်လၢႆးႁဵတ်းလၢႆးသၢင်ႈႁဝ်းပဵၼ်ၸိူင်ႉၼၼ်ယဝ်ႉၼႆႁိုဝ် ပိူၼ်ႈၵေႃႈဢမ်ႇၶႂ်ႈတတ်း ပိူၼ်ႈတေမႃးႁွင်ႉႁဝ်းႁဵတ်းၵၢၼ်ၸွမ်းပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၶႂ်ႈႁတ်းႁွင်ႉႁႅမ်ၵႃႈ။ ပေႃးယဝ်ႉၵေႃႈ မၼ်းမီးပိုၼ်းဢၼ်ဢမ်ႇလီဝႆႉႁႂ်ႈၼၼ်ႉၼႆ ပိူၼ်ႈၵေႃႈတိုၼ်းဢမ်ႇၶႂ်ႈႁွင်ႉၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈလုၵ်ႉမိူင်းၼွၵ်ႈမႃးမႂ်ႇမႂ်ႇ တေဢမ်ႇႁူႉဝႃႈ ႁိူၼ်းၼႆႉပိူၼ်ႈႁၼ်ႁဝ်းယူႇ ႁဝ်းလၵ်ႉႁဵတ်းၼၼ်ႁဵတ်းၼႆၼႆ ယႃႇပေႁဵတ်းၶႃႈၼေႃႈ။ ပေႃးဝႃႈႁိူၼ်းပိူၼ်ႈၼႆႉ ပိူၼ်ႈတေႁၢင်ႈဝႆႉၵဵမ်လၢဝ်ဢၼ်လဵၵ်ႉလဵၵ်ႉၵူႈတီႈၶႃႈၼႃႇ။ ပေႃးယဝ်ႉ ၸွမ်းတၢင်းၸွမ်းတၢင်းဝႃႈၸိူင်ႉၼႆ တေႁဵတ်းႁႅင်းႁဵတ်းႁၢင်ႈၼႆၵေႃႈ မၼ်းလူဝ်ႇလႆႈၽၢင်ႉသတိၶႃႈၼေႃႈ။ မၼ်းမိူၼ်လုလုလတ်းလတ်း မိူၼ်မိူင်းမၢၼ်ႈ မိူင်းႁူမ်ႈတုမ်ႁဝ်းၼၼ်ႉၶႃႈၼႃႇ။ မၼ်းပဵၼ်မိူင်းထႆး မိူင်းဢၼ်မီးၶုၼ် မီးၸဝ်ႈၼႃႈတီႈပိူၼ်ႈ မီးၵူႈၸွၵ်းၵူႈငွၼ်းၶႃႈၼေႃႈ။ လူဝ်ႇမိူဝ်ႈလႂ်ၵေႃႈ ပိူၼ်ႈထူဝ်းၽူင်းႁႂ်ႈၵေႃႈ ႁွင်ႉမႃးလႆႈၵမ်းလဵဝ်။ မၼ်းမိူၼ်မိူင်းႁဝ်း ဢူဝ်း မၼ်း တေလႆႈဝႃႈႁိုဝ် မၼ်းတႅတ်ႈတေႃးႁႅင်းၼႆႁႃႉၼႆ တေလႆႈဝႃႈၸိူင်ႉၼႆႁႃႉၼေႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၼႆႉၵေႃႈ ယွၼ်းၽၢၵ်ႇထိုင် ဢူၺ်းၵေႃႉႁဝ်းၶဝ် ပေႃးဝႃႈတူဝ်ၸဝ်ႈၵဝ်ႇဢမ်ႇၵျိူၵ်ႈၼႆၶႃႈၼေႃႈ လုၵ်ႈလၢၼ်ၽႂ်ၵေႃႈၶႂ်ႈယဝ်ႉ ပေႃးဝႃႈမႃးႁဵတ်းဢမ်ႇၸႂ်ႈၵၢၼ်ဢၼ်တီႈၵျိူၵ်ႈၼႆၵေႃႈ ယႃႇပေၽုမ်ႈၵႂႃႇႁဵတ်း ႁႃဢၼ်တီႈၵျိူၵ်ႈႁႂ်ႈၵွၼ်ႇ။ တႄႇဝႃႈထၢင်ႇႁဝ်း သင်ဝႃႈႁဝ်းမီးတၢင်းလိူၵ်ႈၼႃႇ တႄႇဝႃႈသင်ဝႃႈႁဝ်းဢမ်ႇမီးတၢင်းလိူၵ်ႈၼႆၵေႃႈ သင်ဝႃႈႁဝ်းဢမ်ႇမီးတၢင်းလိူၵ်ႈၼႆၵေႃႈ ႁဝ်းဢမ်ႇလူဝ်ႇႁဵတ်းႁၢႆႉၶွင်ပိူၼ်ႈ ၵူဝ်မၼ်းပဵၼ်ပိုၼ်းဢၼ်ႁၢင်ႈၸႃႉႁႄႉ ႁႄႉတၢင်းၵႂႃႇႁဝ်းပႅတ်ႈၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ဢဝ်မႃးဢုပ်ႇၶႆႈၼႄၶိုၼ်းၵူႈၵေႃႉ ႁႂ်ႈလႆႈႁူႉထိုင်ၵၼ်ၶႃႈၼေႃႈ။ ၽႂ်မီးလုၵ်ႈလၢၼ်ဝႃႈၸိူင်ႉၼႆၵေႃႈ ၾၢင်ႉထိုင်ၶႃႈ ႁႂ်ႈမေႃယဵၼ်ၵၼ်ၸႂ်ၼၼ်ႉၶႃႈၼေႃႈ။ ဝႃႈႁဝ်းၵႂႃႇယူႇႁိူၼ်းပိူၼ်ႈၵေႃႈ ႁဝ်းယႃႇပေဢဝ်ၶူဝ်းၶွင်ပိူၼ်ႈ လႆႈသေလႆႈႁၢႆလႆႈလူႉၼႆၼၼ်ႉၼႃႇ။ မၼ်းၵေႃႈတေမီး ဢၢတ်ႇၸႃႇ ပေႃးဢမ်ႇသတိႁႂ်ႈပဵၼ်ၵႂႃႇ မိူၼ်ၸိူင်ႉၼင်ႇဝႃႈ မတေႃးတသၼႆၼေႃႈ ပေႃးဢမ်ႇၽၢင်ႉမႅၼ်ႈၼႆၼၼ်ႉၼႃႇ။ ပေႃးဝႃႈပဵၼ်ၵႂၢမ်းတႆးႁဝ်းၵေႃႈ ပေႃးပဵၼ်ၸိူင်ႉၼၼ်တႄႉၵေႃႈ ဢုပ်ႇၵၼ်လႆႈ တႄႇဝႃႈဢၼ်ၼႆႉသမ်ႉတင်ႈၸႂ်ႁဵတ်းၼၼ်ႉၶႃႈၼေႃႈ။ မၼ်းၵေႃႈမီးတၢင်းၽိတ်းယႂ်ႇၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၾၢၵ်ႇၼႄၵေႃႉၵူႈၵေႃႉ လႆႈထွမ်ႇငိၼ်းၵၼ်ၶႃႈၼႃႇ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ပၢႆႉပၢႆး ႁူပ်ႉထူပ်းၵၼ်မႂ်ႇထႅင်ႈ ၼႂ်းၶလိပ်ႉၼႃႈၶႃႈၼႃႇ။